မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢူၺ်းသဵင်ႈ ၽူႈပၼ်ႁႅင်းၶၢဝ်ႇ သၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ထိုင်မႃးပဵၼ်ဝၼ်းထီႉ 14 လိူၼ်ထူၼ်ႈထီႉ 10 ပီ 2023 ၶႃႈ။ ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢွၼ်ဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း တၢင်းႁူႉတၢင်းႁၼ် ၵဵဝ်ႇၵပ်းလွင်ႈၵၢၼ်ၼွၼ်းၼႆႉၶႃႈၼႃႇ။ လၢႆလၢႆၵေႃႉၵေႃႈ တေမီးၵႂၢမ်းထၢမ်ၶႃႈၼေႃႈဝႃႈ ႁဝ်းၶႃႈၼႆႉ ဢႃႇယုသႅၼ်းပၢၼ်ၵႃႈၼႆႉယဝ်ႉၼႃႇ ထုၵ်ႇလီလႆႈၼွၼ်း လၢႆၸူဝ်ႈမူင်းၼေႃႈ လႄႈၸိူဝ်းၼၼ်ႉၼႆၶႃႈၼေႃႈ။ လွင်ႈတၢင်းဢၼ်ဝႃႈ ၼွၼ်းဢိမ်ႇဢိမ်ႇၼႆၼၼ်ႉ ဢမ်ႇၸႂ်ႈလႆႈဝႃႈ ၼွၼ်းလူၼ်ႉပူၼ်ႉလိူဝ်ၼႃႇဢႃးလႃးၶႃႈ။ ၸွမ်းၼင်ႇၵၢၼ်ၼွၼ်းႁႂ်ႈထုၵ်ႇမႅၼ်ႈ ၸွမ်းၼင်ႇသႅၼ်းပၢၼ်ၼၼ်ႉ ၵူၼ်းဢႃႇယု 18 တေႃႇပေႃးထိုင် 64 ပီၼႆႉ မေႃယႃၶဝ် ၵမ်ႈၼမ်ၵေႃႈ တေၼႄႉၼမ်းႁႂ်ႈၼွၼ်းပၼ် 7 ထိုင် 8 ၸူဝ်ႈမူင်းၼႆႉ လီတီႈသုတ်းယဝ်ႉၶႃႈ။ မၼ်းၵေႃႈတေၸၢင်ႈလႅၵ်ႈလၢႆႈလႆႈယူႇဝႃႈ သင်ပဵၼ်ၵူၼ်းဢၼ်ၼွၼ်းဢေႇလႄႈ ယင်းတိုၵ်ႉၸိုၼ်ႈပၢင်ႇသႂ်ယူႇၼႆၸိုင် တေၸၢင်ႈၼွၼ်း 4 ထိုင် 5 ၸူဝ်ႈမူင်း ၸိူဝ်းၼႆႉၵေႃႈလႆႈၼႆၶႃႈဢေႃႈ။ ပေႃးဝႃႈၵူၼ်းဢၼ်ၼွၼ်းပူၼ်ႉလိူဝ်သေ 9 ၸူဝ်ႈမူင်း ပေႃးၼႆၸိုင် လၢတ်ႈလႆႈဝႃႈ ၼွၼ်းၼမ်ပူၼ်ႉတီႈၼႃႇယဝ်ႉ။ လွင်ႈတၢင်းဢၼ်ႁဵတ်းႁႂ်ႈၼွၼ်းလိူဝ်ၵႂႃႇ 9 ၸူဝ်ႈမူင်းၼၼ်ႉၵေႃႈၼႆ တေၸၢင်ႈမီးဝႃႈ ၸဵမ်မိူဝ်ႈၵေႃႉလဵၵ်ႉလဵၵ်ႉၼၼ်ႉၶႃႈၼေႃႈ ၼွၼ်းၼမ်ၼႃႇၽႅဝ် တေၸၢင်ႈပဵၼ်ယွၼ်ႉၼွၼ်းၶူၼ်လႄႈ ၵိုတ်းထူၺ်ႈၸႂ်မိူဝ်ႈၽွင်းၼွၼ်း ဢိၵ်ႇတင်းၼွၼ်း ဢိၵ်ႇတင်းၶႂ်ႈၼွၼ်းတင်းဝၼ်း ၸိူဝ်းၼႆႉၼႆၶႃႈ။ ၵူၼ်းပဵၼ်တၢင်းပဵၼ်ၶီႈငဝ်မွင်ၸႂ်လႄႈ ၸႂ်သုၵ်ႉသၵ်ႉၼႆႉၵေႃႈ တေၸၢင်ႈႁဵတ်းႁႂ်ႈၼွၼ်းဢမ်ႇၶႂ်ႈတိုၼ်ႇၼႆၵေႃႈ ၸၢင်ႈပဵၼ်လႆႈယဝ်ႉၼႆၶႃႈ။ သင်ၸိူဝ်ႉဝႃႈ ၼွၼ်းဢမ်ႇပူၼ်ႉတီႈ ပေႃးၼႆၸိုင် ၸၢင်ႈႁဵတ်းႁႂ်ႈတုမ်ႉတိူဝ်ႉတေႃႇတူဝ်ၶိင်းမႃးလႆႈလႄႈ တေၸၢင်ႈႁဵတ်းႁႂ်ႈမီး တၢင်းပဵၼ်ယဵဝ်ႈဝၢၼ် တၢင်းပဵၼ်ႁူဝ်ၸႂ် တၢင်းပဵၼ်ၶီႈငဝ်မွင်ၸႂ် တၢင်းပဵၼ်သဵၼ်ႈလိူတ်ႈႁူဝ်ၸႂ် ၶႆမၼ်းတီႈပုမ် လင်ၸဵပ်းႁူဝ်ၶႆႈ ၸိူဝ်းၼႆႉၼႆၶႃႈ။ လွၵ်းလၢႆးၵၢၼ်ၼွၼ်းႁႂ်ႈလီ တွၼ်ႈတႃႇပၢႆးယူႇလီၶႃႈၼေႃႈ။ ၼိုင်ႈၶႃႈ ၶၢဝ်းယၢမ်းၼွၼ်းၼၼ်ႉ ဢမ်ႇပၼ်ႁႂ်ႈမၼ်းယွမ်းလႄႈ ပူၼ်ႉလိူဝ်သေ 7 ထိုင် 9 ၸူဝ်ႈမူင်း တေႃႇၼိုင်ႈၶိုၼ်းၶႃႈ။ သွင် ၶဝ်ႈၼွၼ်းၶၢဝ်းယၢမ်း မိူၼ်ၵဝ်ႇၵူႈၶိုၼ်း ႁူမ်ႈပႃးဝၼ်းလိုဝ်ႈလႄႈ ဢမ်ႇပၼ်ႁႂ်ႈမၼ်းပူၼ်ႉ ဢမ်ႇၼၼ်ၵေႃႈ ယွမ်းၵႂႃႇ 30 မိၼိတ်ႉၼႆၶႃႈဢေႃႈ။ ၶေႃႈထီႉသၢမ်ၶႃႈ ဢမ်ႇၵိၼ်တၢင်းၵိၼ်ၶၢဝ်းၵၢင်ၶမ်ႈၵၢင်ၶိုၼ်း တေလႆႈၵိၼ်ၶဝ်ႈဢွၼ်တၢင်းတေၼွၼ်းဝႆႉ တီႈဢေႇသုတ်းမၼ်းၼႆႉ 4 ထိုင် 5 ၸူဝ်ႈမူင်းၼႆၶႃႈဢေႃႈ။ ၶေႃႈထီႉသီႇၶႃႈ ဢမ်ႇၵိၼ်တၢင်းၵိၼ် ဢၼ်ၵတ်းႁႅင်းၶႃႈၼေႃႈ တေၸၢင်ႈႁဵတ်းႁႂ်ႈၼွၼ်းလိုၵ်ႉႁႅင်း ႁူမ်ႈပႃးလွင်ႈၼွၼ်းၵေႃႈ တေဢမ်ႇပေႃးလီၵႃႈႁိုဝ်ၼႆဢေႃႈ။ ၶေႃႈထီႉႁႃႈၶႃႈ ဢွၼ်တၢင်းတေၼွၼ်း ၵိုတ်းလိုဝ်ႈလွင်ႈၸႂ်ႉတိုဝ်းၾူၼ်း ၶွမ်ႇပိဝ်ႇတႃႇ ၶူဝ်းၶွင်ဢၼ်ၸႂ်ႉတိုဝ်းၾႆးၾႃႉၸိူဝ်းၼႆႉ ၵွပ်ႈပိူဝ်ႈဝႃႈ သၢႆလႅင်းမၼ်းၼၼ်ႉၼႆ တေႁဵတ်းႁႂ်ႈဢမ်ႇၶႂ်ႈၼွၼ်းလႄႈ တုမ်ႉတိူဝ်ႉၵၢၼ်ၼွၼ်းလႆႈၼႆၶႃႈဢေႃႈ။ ၶေႃႈထီႉႁူၵ်းၶႃႈ လူတ်းယွမ်းလွင်ႈသုပ်းယုင်ႈၶမ်ၸႂ် ဢွၼ်တၢင်းတေၼွၼ်း ဢမ်ႇဝႃႈတေဢၢပ်ႇၼမ်ႉဢုၼ်ႇ လူလိၵ်ႈ ထွမ်ႇၽဵင်းၵႂၢမ်း လွႆးလွႆး ၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈတိုၼ်ႇမႃးၼၼ်ႉၶႃႈၼေႃႈ ပိုတ်ႇၽုၺ်ႇၽၵ်းတူႁူးလႅင်းလႄႈ ၽႃႈၵင်ႈႁႂ်ႈသၢႆလႅင်းထွင်ႇၶဝ်ႈမႃး တီႈၼႂ်းႁွင်ႈလႆႈၶႃႈ။ ၶေႃႈထီႉပႅတ်ႇၶႃႈၼေႃႈ ႁပ်ႉဢဝ်သၢႆလႅင်းလႅတ်ႇ ၽွင်းယၢမ်းၵၢင်ၼႂ် ႁႂ်ႈတူဝ်ၶိင်း ပေႃးတေတူင်ႉတိုၼ်ႇမႃး။ ၶေႃႈထီႉၵဝ်ႈၶႃႈၼေႃႈ ၵႆႉၵႆႉဢွၵ်ႇဢဵၼ်ဢွၵ်ႇႁႅင်းပၼ်ယူႇတႃႇသေႇၼႆဢေႃႈ။ ငိူင်ႉဝႄႈၵၢၼ်ၼွၼ်းၵၢင်ဝၼ်းၼမ် ဢမ်ႇထုၵ်ႇလီၼွၼ်းပူၼ်ႉ 20 ထိုင် 30 မိၼိတ်ႉလႄႈ ဢမ်ႇၼွၼ်းၵၢင်ဝၼ်းဝႆးသေပူၼ်ႉၵႂႃႇ 4 မူင်းယဝ်ႉၼႆၶႃႈ။ ၶေႃႈထီႉ 11 ၶႃႈၼေႃႈ လူတ်းယွမ်းလွင်ႈၵိၼ်ၼမ်ႉသူႇရႃႇမဝ်းမိင်း ဢႅလ်ႇၵေႃႇႁေႃးၶႃႈဢေႃႈ။ ထႅင်ႈၶေႃႈၼိုင်ႈၶႃႈ ဝၢင်းၽႅၼ်ဝႆႉဢွၼ်တၢင်းတေၼွၼ်း ပေႃးမိူဝ်ႈၽုၵ်ႈမႃး တေႁဵတ်းသင်လႄႈ ႁဵတ်းလွင်ႈဢၼ်ၶႂ်ႈႁဵတ်း လွင်ႈဢၼ်ထုၵ်ႇလီလႆႈႁဵတ်း ၸိူဝ်းၼႆႉၼႆၶႃႈ။ ၸွမ်းၼင်ႇၵၢၼ်ၼွၼ်းသႅၼ်းလႂ်ပၢၼ်ၼၼ်ႉၵေႃႈ တေဢမ်ႇမိူၼ်ၵၼ်။ ၼႂ်းၶေႃႈမုၼ်းၵၢၼ်ၼွၼ်းလပ်းၶွင်ဢမေႇရိၵၢၼ်ႇၶဝ်တႄႉၵေႃႈ ဝႃႈဝႆႉ ၼႂ်းၼိုင်ႈဝၼ်းၼႆႉၶႃႈၼႃႇ လုၵ်ႈဢွၼ်ႇတႄႇၵိူတ်ႇတေႃႇပေႃးထိုင် 3 လိူၼ် လီၼွၼ်း 14 ထိုင် 17 ၸူဝ်ႈမူင်းၶႃႈ။ ဢႃႇယု 4 ထိုင် 11 လိူၼ် ၼွၼ်း 12 ထိုင် 15 ၸူဝ်ႈမူင်း၊ ဢႃႇယု 1 ထိုင် 2 ပီ ၼွၼ်း 11 ထိုင် 14 ၸူဝ်ႈမူင်း၊ ဢႃႇယု 3 ထိုင် 5 ပီ ၼွၼ်း 10 ထိုင် 13 ၸူဝ်ႈမူင်း၊ ဢႃႇယု 6 ထိုင် 13 ပီ ၼွၼ်း 9 ထိုင် 11 ၸူဝ်ႈမူင်း၊ ဢႃႇယု 14 ထိုင် 17 ပီ ၼွၼ်း 8 ထိုင် 10 ၸူဝ်ႈမူင်း၊ ဢႃႇယု 18 ထိုင် 64 ပီ ၼွၼ်း 7 ထိုင် 9 ၸူဝ်ႈမူင်း။ ပေႃးႁႂ်ႈလီတႄႉ ဢမ်ႇပၼ်ႁႂ်ႈမၼ်းပူၼ်ႉ 9 ၸူဝ်ႈမူင်းၼၼ်ႉၼႆၶႃႈဢေႃႈ။ ဢႃႇယု 65 ပီၶိုၼ်ႈၼိူဝ် ၼွၼ်း 7 ထိုင် 8 ၸူဝ်ႈမူင်းၼႆၶႃႈ။ သင်ႁူႉတူဝ်ဝႃႈ ၸဝ်ႈၵဝ်ႇၼၼ်ႉ ၼွၼ်းဢမ်ႇၼမ်ပူၼ်ႉတီႈၼႃႇၽႅဝ် ပေႃးၼႆၸိုင် လီလႆႈ သင်ႁူႉတူဝ်ဝႃႈ ၸဝ်ႈၵဝ်ႇၼၼ်ႉ ၼွၼ်းၼမ်ႉပူၼ်ႉတီႈၼႃႈၽႅဝ် ပေႃးၼႆၸိုင် လီလႄႈၵေႃႈ ႁူပ်ႉထူပ်းတင်းမေႃယႃၶဝ်ယူႇၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ တေၸၢင်ႈယူတ်းယႃပၼ်လႆႈ ႁႂ်ႈမႅၼ်ႈၸွမ်းၼင်ႇလၢႆးမၼ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇ တႆးၾရီးတွမ်ႇ ၼႂ်းတွၼ်ႈတၢင်းႁူႉၼမ်တၢင်းႁၼ်ၵႂၢင်ႈၼႆၶႃႈၼႃႇ။ ဢၼ်ၼႆႉၵေႃႈ တေလႆႈဝႃႈပဵၼ်ၶေႃႈမုၼ်းတီႈလီသူၼ်ၸႂ်ၶႃႈၼႃႇ။ မၢင်ၵေႃႉတေမီးၵႂၢမ်းထၢမ် ႁဝ်းတေလႆႈၼွၼ်းလၢႆၸူဝ်ႈမူင်းၶႃႈ လႄႈၸိူဝ်းၼႆႉၼေႃႈ။ ၵႆႉႁၼ်ပီႈၼွင်ႉၶႃႈထၢမ်ၵၼ်မႃး ပႃးၸဵမ်တူဝ်ၶွင်ၶႃႈၵေႃႈ ၶႂ်ႈႁူႉမိူၼ်ၵၼ်ဝႃႈ ႁဝ်းထုၵ်ႇလီလႆႈၼွၼ်းလၢႆၸူဝ်ႈမူင်းၼေႃႈ ၼင်ႇႁိုဝ်မၼ်းပေႃးတေၵိုင်ႇတၢၼ်ႇ ႁဵတ်းၸိူင်ႉၼႆၼေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ၼွၼ်းၼႆႉ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၶႃႈၼႃႇ။ မၢင်ၵေႃႉၼႆႉၵေႃႈ တေလႆႈဝႃႈၼွၼ်းလီၼႃႇ ၶႂ်ႈၼွၼ်းယူႇတိၵ်းတိၵ်းၼႆၶႃႈၼေႃႈ။ ၼွၼ်းႁိုဝ်ၵေႃႈ ၼွၼ်းဢိမ်ႇ ႁဵတ်းၸိူင်ႉၼႆ။ မၢင်ၵေႃႉသမ်ႉ ၼွၼ်းဢမ်ႇလပ်း ၸိူင်ႉၼႆၼေႃႈ။ မၼ်းၵေႃႈဢိင်ၼိူဝ်ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၶႃႈၼေႃႈ။ မိူၼ်ၸိူင်ႉမၢင်ၵေႃႉၼႆႉ သုၵ်ႉၸႂ်ဝူၼ်ႉၼမ်ၼႆ ပေႃးဝႃႈႁဝ်းၶႃႈသုၵ်ႉၸႂ်ဝူၼ်ႉၼမ်ၼႆ ၼႄႉၼွၼ်းၼႃႇၼေႃႈ မၼ်းၵေႃႈၼွၼ်းယူႇၵေႃႈ မၼ်းမႆႈဢူၵ်းမႆႈၸႂ်။ ပေႃးဝႃႈမႆႈဢူၵ်းမႆႈၸႂ်ၼႆၸိုင် မၼ်းၵေႃႈတေႁဵတ်းႁႂ်ႈ ၼွၼ်းဢမ်ႇလပ်းႁႃႉ ဢၼ်ၼႆႉၸိူင်ႉၼႆၼေႃႈ ဢမ်ႇၶႂ်ႈၼွၼ်းႁႃႉ ၼွၼ်းၵေႃႈဢမ်ႇၵျေႃႇ လပ်းလပ်းတိုၼ်ႇတိုၼ်ႇႁႃႉ လႄႈၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ပေႃးဝႃႈပဵၼ်ၵူၼ်းတီႈဢၼ် ဢမ်ႇပေႃးဝူၼ်ႉၼမ်ၼႆတႄႉၵေႃႈ တေၼွၼ်းလပ်းၾၼ်လီၶႃႈၼေႃႈ။ ၵၢင်ၼႂ်မႃးၵေႃႈ ပေႃးဢမ်ႇၶႂ်ႈတိုၼ်ႇ ႁဵတ်းၸိူင်ႉၼႆၶႃႈ။ ၸိူင်ႉဝႃႈၼၼ်ၶႃႈၼေႃႈ ၼွၼ်းလပ်းၾၼ်လီၼႃႇ ပေႃးဝႃႈၼွၼ်းၼမ်ၼႃႇပူၼ်ႉတီႈၵေႃႈ သမ်ႉဢမ်ႇလီထႅင်ႈၼႆၶႃႈ ဝႃႈၼႆၼႃႇ။ မိူင်းၵူၼ်းၶူင်းၵၢင်လူင်ၼႆႉ ၼမ်ၼႃႇၵေႃႈဢမ်ႇလီၶႃႈၼေႃႈ ဢေႇၼႃႇၵေႃႈဢမ်ႇလီၼႆၶႃႈၼႃႇ။ ဢေႃႈၶႃႈ ဢေႃႈၶႃႈ ၵေႃႈလၢႆ ၵေႃႉႁဝ်းၶဝ်ၶႃႈ လူဝ်ႇၼွၼ်းၵၼ်လၢႆမူင်းၶႃႈၼႆႉ လၢႆၸူဝ်ႈမူင်းၶႃႈ ၼိုင်ႈဝၼ်း ၼိုင်ႈဝၼ်းၼႆႉ သျႄးၼႄၵၼ်လႆႈၶႃႈၼႃႇ။ ၶဝ်ၼွၼ်းလၢႆၸူဝ်ႈမူင်း ပေႃးယဝ်ႉၵေႃႈ တိုၼ်ႇၵၼ်လၢႆမူင်း လႄႈၸိူင်ႉၼႆၼေႃႈ။ မိူၼ်ၼင်ႇပီႈၼွင်ႉၶႃႈ မၢင်ၵေႃႉတီႈၼွၼ်းၸဝ်ႉၶႃႈၼေႃႈ ၼွၼ်းၵွၼ်ႇ 10 မူင်းၼႆႉ ဢူဝ်ႈ လီၼႃႇၼႃႇ။ ပေႃးဝႃႈၽႂ်လႆႈၼွၼ်းၵွၼ်ႇ 10 မူင်းၵၢင်ၶိုၼ်းၼႆႉ ပေႃးယဝ်ႉၵေႃႈ ၵၢင်ၼႂ်မႃးၵေႃႈ 5 မူင်း 6 မူင်း ၸိူင်ႉၼႆ တိုၼ်ႇယဝ်ႉ ႁဵတ်းၼႆ မၼ်းလီၼႃႇၶႃႈၼေႃႈ။ ပေႃးဝႃႈႁဝ်းၶႃႈၼွၼ်းလႆႈၵွၼ်ႇ 10 မူင်း ၸိူင်ႉၼႆဢႃႇ ၵူၺ်းၵႃႈဝႃႈ မၼ်းၵေႃႈတေပဵၼ်မၢင်ၵေႃႉၵူၺ်းၶႃႈၼေႃႈ တီႈႁဵတ်းလႆႈၼႃႇ။ မၢင်ၵေႃႉၵေႃႈ ဢမ်ႇႁဵတ်းလႆႈၸိူင်ႉၼႆ ၼွၼ်းလိုၵ်ႉၼႃႇႁႂ်ႈၼႃႇ ၼွၼ်းလိုၵ်ႉၼႃႇ တဵင်ႈၶိုၼ်းတီ 1 ဢေႃႈ ၸင်ႇၼွၼ်း ပေႃးယဝ်ႉၵေႃႈ လုၵ်ႉၸဝ်ႉၼႆ ၸိူင်ႉၼႆၵေႃႈ တေမီးၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ဢဵၼ်ပၼ်ႁႅင်းၶႃႈၼႃႇ။ ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင် ဢမ်ႇၼၼ်ၵေႃႈ ၽိူမ်ႉထႅမ်ၶေႃႈမုၼ်း ၼႂ်းတွၼ်ႈလၢႆးၵၢၼ်ပွႆႇသဵင်ႁဝ်းၶႃႈလႄႈ ၸိူင်ႉၼႆၼေႃႈ ၵေႃႈတွင်ႈတၵ်ႉမႃးလႆႈယူႇၶႃႈ။ ယိၼ်းၸူမ်းၵူႈၵေႃႉၶႃႈၼေႃႈ။ ယွၼ်းသူးပၼ်ႁႂ်ႈပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၶႃႈ ယူႇလီၵိၼ်ဝၢၼ်လႄႈ ၶိုၼ်ႈယႂ်ႇႁုင်ႈႁိူင်းၵၼ်ၵူႈၵေႃႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်တင်းသဵင်ႈၶႃႈ။